မႂ်ႇသုင်ဢူၺ်းၵေႃႉၶဝ်ၵေႃႈၶႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်ၼႂ်းၵွင်းႁေႃလႄႇပၢင်ႇလၢႆႇၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ပၢင်ႇလၢႆႇႁူဝ်ႁိၼ်ၼႆႉၶႃႈ ဢူၺ်းၵေႃႉၶဝ်။ ယဝ်ႉၵေႃႈ တီႈဢူၺ်းၵေႃႉၶဝ်တေႁၼ်ယူႇၼႆႉ သမ်ႉတေပဵၼ်ပၢင်ႇလၢႆႇၵႃလူင်ၼႆႉၶႃႈၼေႃႈ ဢူၺ်းၵေႃႉၶဝ်။ ဢၼ်ၼႆႉၵေႃႈ ၽွင်းမိူဝ်ႈၶႃႈတေဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇၼႆႉၶႃႈ ႁဝ်းၶႃႈသၢမ်ၵေႃႉတေဢူၺ်းၵေႃႉၶဝ်လႄႇတူၺ်းၼႆႉၶႃႈၼေႃႈ။ တူၺ်း ႁဝ်းၶႃႈသမ်ႉတေၶိုၼ်းၵႂႃႇလႄႇထလေးၵႃလူင်ၶႃႈၼေႃႈ။ မၼ်းဢူၺ်းၵေႃႉၶဝ်ၵႂႃႇလႄႇၵႂႃႇတူၺ်းဝႃႈ ထလေးၵႃလူင်တီႈသမုတ်ႉသႃၶွၼ်းၼႆႉၼႆႉ မၼ်းမိူၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၸိူင်ႉၸိူဝ်းၵေႃႉၶဝ်ၵေႃႈ မႃးလႄႇသမုတ်ႉသႃၶွၼ်းယဝ်ႉၼႆ မႃးႁွတ်ႈတၢင်းၵႃလူင်ၼႆႉၼႆၵေႃႈ ႁႂ်ႈၵေႃႉၶဝ်မႃးလႄႇတူၺ်းဝႃႈ ထလေးၵႃလူင်မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉ ၶႃႈႁဝ်းတေဢွၼ်ၼႆႉၵေႃႉၶဝ်ၵႂႃႇလႄႇထလေးၵႃလူင်ၼႆၶႃႈ။ ႁဝ်းၶႃႈၵေႃႈတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉၵေႃႈပဵၼ်မိူဝ်ႈႁဝ်းၶႃႈၵႂႃႇၸွမ်းတႃႈၸွမ်းတၢင်းၼႆၶႃႈၼေႃႈ။ တီႈၼႆႈၼႆႉ ဢူၺ်းၵေႃႉၶဝ်တေလႆႈႁၼ်ပၢႆႉၶဝ်ၶဵၼ်ဝႆႉဝႃႈ ထလေးၵႃလူင်ၼႆၶႃႈၼေႃႈ။ ယဝ်ႉၵေႃႈ ၸွမ်းဢူၺ်းၵေႃႉၶဝ်လႆႈႁၼ်ယူႇၼႂ်းၼႃးၼႆႉသမ်ႉၼႆႉ တေပဵၼ်တီႈၵူၼ်းထႆးၶဝ် ဢဝ်ပဵၼ်တီႈႁဵတ်းၵိူဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်တေၶဵၼ်ဝႆႉဝႃႈ ၼႃးၵိူဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးလႄႇမႃးတူၺ်းၼႆ တီႈၼႆႈၼႆႉ တေပဵၼ်ၼႃး ယဝ်ႉၵေႃႈ ၶဝ်တေသႂ်ႇၵိူဝ်ၼႂ်းမၼ်းၼႆၶႃႈ။ ၵႂၢမ်းတႆးၵေႃႈ တေလႆႈႁွင်ႉဝႃႈ ၼႃးၵိူဝ်ၼႆၶႃႈ။ ၼႂ်းၵႂၢမ်းထႆးၵေႃႈ ႁွင်ႉဝႃႈ ၼႃးၵိူဝ်ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉႁဝ်းၶႃႈမႃးယဝ်ႉၼႆ ဢၼ်ၼႆႉ ၽွင်းမိူဝ်ႈႁဝ်းၶႃႈမႃးႁွတ်ႈထိုင်တီႈဝၢၼ်ႈၼႆၶႃႈၼေႃႈ၊ တီႈဝၢၼ်ႈၵႃလူင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးႁွတ်ႈထိုင်ယဝ်ႉၼႆ တၢင်းတီႈၼႆႉၵေႃႈ ႁၼ်ယူႇတၢင်းၼၼ်ႉၼၼ်ႉသမ်ႉ တေပဵၼ်တၢင်းတီႈႁဝ်းၶႃႈတေၵႂႃႇတူၺ်း ထလေးၵႃလူင်ၼႆၶႃႈၼေႃႈ။ တီႈႁဝ်းၶႃႈတေၵႂႃႇတူၺ်းပၢင်ႇလၢႆႇၼႆၶႃႈ။ ၵႂၢမ်းတႆးၵေႃႈ တေၸိုင်ၶႃႈလႃႇ ႁဝ်းၶႃႈၵႂႃႇတူၺ်းပၢင်ႇလၢႆႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးၵၢင်ဝၼ်းၼႆ ဢူၺ်းၵေႃႉၶဝ်တေလႆႈႁၼ်ယူႇ မိူၼ်ၼင်ႇယၢမ်းလဵဝ်ၼႆႉၼႆၶႃႈၼေႃႈ။ ၼမ်ႉမၼ်းတေႁႅင်ႈဝႆႉၼႆၶႃႈ ဢူၺ်းၵေႃႉၶဝ်။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈမႃးၺႃး မိူဝ်ႈၼမ်ႉမၼ်းၶိုၼ်ႈၼႆ ႁႂ်ႈၵေႃႉၶဝ်မႃးႁူဝ်ၶမ်ႈၼႆၶႃႈၼေႃႈ။ ဢူၺ်းၵေႃႉၶဝ်တေလႆႈႁၼ်ၼမ်ႉမၼ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈမႃးႁွတ်ႈထိုင်ယဝ်ႉၵေႃႈ မႃးဝႆႉမၢၵ်ႇႁူဝ်ၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလမ်းၼိုင်ႈၼႆၶႃႈ ႁဝ်းၶႃႈမႃးၸွမ်းၵၼ်သွင်လမ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈဢဝ်ၶီႇလူတ်ႉသေ မႃးလႄႇမႃးတူၺ်းၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈမႃးၼႆ မႃးၵၢင်ဝၼ်းၼႆႉၼႆ တေၼမ်ႉမၼ်းတေႁႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼမ်ႉမၼ်းၶိုၼ်ႈၶိုၼ်ႈလူင်းလူင်းၼႆၶႃႈ ၼမ်ႉမၼ်းတေၶိုၼ်ႈမွၵ်ႈၵၢင်ၶမ်ႈၼႆၶႃႈၼေႃႈ။ တီႈထလေးၵႃလူင်ၼႆႉၼႆ ႁဝ်းၶႃႈတေမႃးလဵၼ်ႈၼမ်ႉမၼ်းလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼမ်ႉမၼ်းႁႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းလႆႈတီႈလဵၼ်ႈၼမ်ႉ ယဝ်ႉၵေႃႈ တေပဵၼ်တီႈပိူၼ်ႈႁဵတ်းတီႈလႄႇၵူၺ်းၼႆၶႃႈ။ သင်ၸိူဝ်ႉႁဝ်းၶႃႈမႃးယဝ်ႉၵေႃႈ ႁဝ်းၶႃႈမႃးလႄႇလဵၼ်ႈလႆႈၼႆၶႃႈၼေႃႈ။ တေမီးလူမ်းသေ ယဝ်ႉၵေႃႈ တေမီးတီႈထၢႆႇၶႅပ်းႁၢင်ႈလႄႈၼႆ တီႈၼႆႈၵေႃႈ ၶဝ်လႆႈႁၼ်ယူႇတၢင်းၼၼ်ႉၼၼ်ႉ တေပဵၼ်ႁွင်ႉဝႃႈ သၽၢၼ်းၼႆၶႃႈၼေႃႈ။ တေပဵၼ်ၶူဝ်လႆတီႈပိူၼ်ႈတႃးသီဝႆႉၼႆၶႃႈ။ ႁဝ်းၶႃႈမႃးလႄႇမႃးထၢႆႇၶႅပ်းႁၢင်ႈလႆႈၼႆၶႃႈ ၵေႃႉၶဝ်။ ယဝ်ႉၵေႃႈ တီႈဢၼ်ဢူၺ်းၵေႃႉၶဝ်တေႁၼ်ယူႇၼႆႉသမ်ႉ တေပဵၼ်ႁၢင်ႈၵျွင်းၶႄႇၼႆၶႃႈၼေႃႈ။ ပိူၼ်ႈတေယွမ်းသီဝႆႉသေ ၽွင်းမိူဝ်ႈပိူၼ်ႈမႃးလႄႇၼၼ်ႉၼႆႉ တေပဵၼ်မႃးၵိုတ်းၵႃးၸိူဝ်းၼႆႉၼႆၶႃႈၼေႃႈ။ တီႈၵူၼ်းထႆႇမၼ်းၵေႃႈ သႂ်ႇၽႆးပၢၵ်ႇ ပေႃးၶႅမ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈၵေႃႉၼိုင်ႈၼႆၶႃႈ။